သီသိူဝ်ႈၶူဝ်းလီ မီးမင်ႇၵလႃႇ တႃႇၸွႆႈၽုၺ်ႇလၢပ်ႈ ႁွင်ႉငိုၼ်းႁွင်ႉၶမ်း ထွမ်ႇတၢင်းၼႆႉၶႃႈ။ ၵူၼ်းလုၵ်ႈဝၼ်းဢႃးတိတ်ႉ သင်ၶႂ်ႈမၼ်းၵမ်ႉၼႃႈၵၢၼ်ၼႃႇ ထုၵ်ႇလီၸႂ်ႉသီၵမ်ႇ လႄႈ သီလမ်။ သင်ၶႂ်ႈမီးၸူၵ်ႈမီးလၢပ်ႈ ထုၵ်ႇလီၸႂ်ႉသီၶၢဝ် လႄႈတင်းသီၶဵဝ်။ သင်ၶႂ်ႈတၢင်းႁၵ်ႉလီ ထုၵ်ႇလီၸႂ်ႉသီၶွင်ႇ။ ၵူၺ်းသီဢၼ်ႁၢမ်ႈၸႂ်ႉၼႃႇႁႃႉ တေပဵၼ်သီၾႃႉ လႄႈတင်းသီသူမ်ႈၼႃႇ။ ထိုင်မႃးၵူၼ်းလုၵ်ႈဝၼ်းၸၼ်ၶႃႈ သင်ဝႃႈၶႂ်ႈႁႂ်ႈမၼ်းၵမ်ႉၼႃႈၵၢၼ်ၼႆ ထုၵ်ႇလီၸႂ်ႉသီသူမ်ႈ သူမ်ႈမၢၵ်ႇၸွၵ်းၼႆႉၼႃႇ လဵင်ႇမေႃႇတီႇ ဝႃႈၼႆႉၼႃႇ။ ဢၼ်ၼႆႉ ပလၢတ်ႈၶီႈမၢၼ်ႈၼႆႉ ဢိတ်းၵၼ်ၼႃႇ။ ၵေႃႈၼႆ သီၵေႃႇၾီႇၼႃႇ သီၶႃႇၾေႇၼႆႉၼႃႇ။ သင်ဝႃႈၶႂ်ႈၵမ်ႉၽၢႆႇၸူၵ်ႈလၢပ်ႈၼႆၵေႃႈ တေလႆႈၸႂ်ႉသီသူမ်ႈ သီၵမ်ႇ လႄႈတင်းသီလမ်ၶႃႈ။ သင်ၶႂ်ႈၵမ်ႉလွင်ႈတၢင်းႁၵ်ႉၼႆ ထုၵ်ႇလီၸႂ်ႉသီၶဵဝ်ၼေႃႈ။ ၸႂ်ႉသီၶဵဝ် ႁဝ်းႁၵ်ႉသူၵေႃႉလဵဝ် ၼႆၸိူင်ႉၵၼ်ၼႃႇ။ ဢဝ်လႃႉ သီဢၼ်ႁၢမ်ႈၸႂ်ႉၼႆႉ တေပဵၼ်သီလႅင်ၶႃႈ။ ထိုင်မႃး ၵူၼ်းလုၵ်ႈဝၼ်းဢင်းၵၢၼ်း ပေႃးၶႂ်ႈၵမ်ႉၼႃႈၵၢၼ် ထုၵ်ႇလီၸႂ်ႉသီၵမ်ႇ လႄႈတင်းသီၾႃႉ။ သင်ၶႂ်ႈမီးၸူၵ်ႈလၢပ်ႈလီၼႃႇႁႃႉ ၵေႃႈထုၵ်ႇလီၸႂ်ႉသီၵေႃႇၾီႇ လႄႈတင်းသီသူမ်ႈ။ သင်ၶႂ်ႈၵမ်ႉၽၢႆႇတၢင်းႁၵ်ႉၼႆၵေႃႈ ထုၵ်ႇလီၸႂ်ႉသီလမ် လႄႈတင်းသီလႅင်ၼေႃႈ။ သီဢၼ်ႁၢမ်ႈၸႂ်ႉၼႆႉ တေပဵၼ်သီလိူင် သီၶၢဝ် လႄႈတင်းသီမူၼ်ႇၶႃႈ။ ထိုင်မႃးၵူၼ်းလုၵ်ႈဝၼ်းပုတ်ႉၼႃႇ ပေႃးၶႂ်ႈၵမ်ႉၼႃႈၵၢၼ် ထုၵ်ႇလီၸႂ်ႉသီၶဵဝ် သီၾႃႉ လႄႈသီသူမ်ႈ။ သင်ၶႂ်ႈမီးၸူၵ်ႈမီးလၢပ်ႈ ထုၵ်ႇလီၸႂ်ႉသီလမ် လႄႈတင်းသီၵမ်ႇ။ သင်ၶႂ်ႈၵမ်ႉၽၢႆႇတၢင်းႁၵ်ႉၵေႃႈ ထုၵ်ႇလီၸႂ်ႉသီသူမ်ႈ လႄႈၵေႃႈသီၵေႃႇၾီႇ။ သီဢၼ်ႁၢမ်ႈၸႂ်ႉၼၼ်ႉ တေပဵၼ်သီၶွင်ႇ လႄႈတင်းသီလႅင်ၼႆၶႃႈဢေႃႈ။ ထိုင်မႃးၵူၼ်းလုၵ်ႈဝၼ်းၽတ်းၶႃႈ သင်ၶႂ်ႈၵမ်ႉၼႃႈၵၢၼ်တႄႉ တေပဵၼ်သီလိူင် လႄႈတင်းသီၶၢဝ်ၼႃႇ။ ပေႃးၶႂ်ႈၵမ်ႉၽၢႆႇၸူၵ်ႈလၢပ်ႈတႄႉ ထုၵ်ႇလီပဵၼ်သီလႅင်။ သင်ဝႃႈၶႂ်ႈၵမ်ႉၽၢႆႇတၢင်းႁၵ်ႉတႄႉ ထုၵ်ႇလီပဵၼ်သီၶဵဝ် သီမူၼ်ႇ လႄႈတင်းသီၾႃႉ။ ၵူၺ်းသီဢၼ်ႁၢမ်ႈၸႂ်ႉၼၼ်ႉ တေပဵၼ်သီၵမ်ႇ သီၵေႃႇၾီႇ လႄႈၵေႃႈသီလမ်ၼႆၶႃႈ။ ထိုင်မႃးၵူၼ်းလုၵ်ႈဝၼ်းသုၵ်းၼႃႇ ပေႃးၶႂ်ႈၵမ်ႉၼႃႈၵၢၼ် ထုၵ်ႇလီၸႂ်ႉသီၾႃႉ သီၶၢဝ် သီသူမ်ႈ။ ပေႃးၶႂ်ႈၵမ်ႉၽၢႆႇၸူၵ်ႈလၢပ်ႈ ထုၵ်ႇလီၸႂ်ႉသီၶွင်ႇ လႄႈတင်းသီၶဵဝ်။ ပေႃးၶႂ်ႈၵမ်ႉၽၢႆႇတၢင်းႁၵ်ႉ ထုၵ်ႇလီၸႂ်ႉသီလိူင် လႄႈတင်းသီသူမ်ႈ။ ပေႃးဝႃႈ ၶႂ်ႈႁူႉဝႃႈသီႁၢမ်ႈၸႂ်ႉၼႆၵေႃႈတေပဵၼ်သီၵမ်ႇ လႄႈတင်းသီမူၼ်ႇ ဢၼ်ၼႆႉႁၢမ်ႈၸႂ်ႉၶႃႈ။ ထိုင်မႃးၵူၼ်းလုၵ်ႈဝၼ်းသဝ် ပေႃးၶႂ်ႈၵမ်ႉၼႃႈၵၢၼ် ထုၵ်ႇလီပဵၼ်သီလႅင် လႄႈတင်းသီၶၢဝ်ၶႃႈ။ သင်ၶႂ်ႈၵမ်ႉၽၢႆႇၸူၵ်ႈလၢပ်ႈ ထုၵ်ႇလီပဵၼ်သီၾႃႉ လႄႈတင်းသီသူမ်ႈ။ ပေႃးသင်ၶႂ်ႈၵမ်ႉၽၢႆႇတၢင်းႁၵ်ႉ ထုၵ်ႇလီပဵၼ်သီၵမ်ႇ လႄႈတင်းသီၶွင်ႇၶႃႈ။ ၵေႃႈသီႁၢမ်ႈၸႂ်ႉၼၼ်ႉ ထုၵ်ႇလီပဵၼ်သီၶဵဝ်ၼႆၶႃႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။